ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ၶွင်ၶႃႈႁဝ်းၼႆၶႃႈၼေႃႈ။ ၸိူဝ်းဢၼ်တိတ်းတၢမ်းယူႇၵူႈဝၼ်းၼၼ်ႉၵေႃႈလီၼႆၶႃႈၼေႃႈ။ ၸိူဝ်းဢၼ်တိုၵ်ႉၶဝ်ႈမႃးတူၺ်းမႂ်ႇမႂ်ႇၵေႃႈလီၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေမီးၶလိပ်ႉဝီႇတီႇဢူဝ်ႇ လၢႆးသႂ်ႇလိၵ်ႈတႆးၼႆၶႃႈၼေႃႈ။ Vivo Y55s ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပဵၼ်လုၼ်ႈ Y53 ၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ Y53 ၼႆႉ ၶႃႈႁဝ်းၸၢမ်းတူၺ်းၵၢင်ဝၼ်းၼၼ်ႉလႆႈယူႇၼႆၶႃႈၼေႃႈ။ ၵူၺ်းၵႃႈ တီႈၼႆႈၼႆႉ ၶႃႈႁဝ်းၵေႃႈတေၸၢမ်းတူၺ်းၼႄပၼ် Y55s ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ Y55s ၼႆၶႃႈၼေႃႈ။ တေပဵၼ် 1606 ၼႆၶႃႈၼႃႇ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်တူၺ်းဢမ်ႇပေႃးၸိုၼ်ႈၼႆၵေႃႈ တဵၵ်းၵၢၼ်တင်ႈမၼ်းတႂ်ႈ ယူႇထုပ်ႉၼၼ်ႉ တီႈမၼ်းႁႂ်ႈမၼ်းပဵၼ် Full HD ၼႆၶႃႈၼေႃႈ။ တေႁၼ်တူဝ်လိၵ်ႈမၼ်းလီၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေတင်ႈပဵၼ် ၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၢင်ၵေႃႉၵေႃႈ တေဢၢၼ်ႇလိၵ်ႈထႆးဢမ်ႇလႆႈၼႆၶႃႈၼေႃႈ။ ၵေႃႈဢဝ်ဢင်းၵိတ်ႉပဵၼ်လၵ်းၼႆၶႃႈ ပဵၼ်ဢၼ်ၼၼ်ႉမၼ်းၼႆၶႃႈ ၵၢၼ်တင်ႈမၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းၼႆၶႃႈၼေႃႈ။ ဢၼ်ၼႆႉတေပဵၼ် ဢၼ်ၼႆႉၵေႃႈတေမီး about phone ၼႆၶႃႈၼေႃႈ ၵဵဝ်ႇၵပ်းၶိူင်ႈၼႆၶႃႈၼႃႇ။ ဢၼ်ၼႆႉၵေႃႈတေပဵၼ် 1610 ၼႆၶႃႈၼေႃႈ။ ပေႃးပဵၼ် Y53 ပဵၼ် 1606 ၼၼ်ႉၵေႃႈလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် Android 6.0.1 ၼႆၶႃႈၼေႃႈ။ ယဝ်ႉၵေႃႈတေမီး Funtouch OS ၼႆၶႃႈၼေႃႈ 3.0 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးၸၢမ်းလူင်းလိၵ်ႈတႆးၵၼ်ၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈၵေႃႈ တေလႆႈမီးဢိၼ်ႇထိူဝ်ႇၼႅတ်ႉၶႃႈၼႃႇ။ တေလႆႈမီးဢိၼ်ႇထိူဝ်ႇၼႅတ်ႉ ယဝ်ႉၵေႃႈ တေလႆႈသႂ်ႇ Gmail ဝႆႉၼႂ်းၶိူင်ႈၼႆၶႃႈၼေႃႈ ၼႂ်း Play Store ၼႆၶႃႈ။ ပေႃးဢမ်ႇမီး Gmail တႄႉၵေႃႈ တေၵႂႃႇလူတ်ႇၼႂ်း Play Store ၼႆႉ ဢမ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈ မႃးလူတ်ႇပႅၼ်ႈၽိမ်းၼႆၶႃႈၼေႃႈ။ ၶီးပွတ်ႉမၼ်း ၸၢမ်းတူၺ်းၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈ တေလူတ်ႇ သျႄးတီႈၶီးပွတ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ၶီးပွတ်ႉမွၵ်ႇၵွၼ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉ တီႈၼႆႈၼႆႉ မၼ်းတေပဵၼ်ဝႃႈ မွၵ်ႇၵွၼ်ႇၼႆၶႃႈၼေႃႈ။ မၼ်းဢၢၼ်ႇလိၵ်ႈတႆး ဢမ်ႇပႆႇလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ၸၢမ်းလူတ်ႇၶီးပွတ်ႉမၼ်းမႃးၼႆၶႃႈ။ ဢၼ်ၼႆႉမၼ်းလူတ်ႇလႆႈ လူတ်ႇလႆႈၼႆၶႃႈၼေႃႈ။ ၵူၺ်းၵႃႈ မၼ်းယင်းဢၢၼ်ႇဢမ်ႇပႆႇလႆႈၼႆၶႃႈၼႃႇ။ ဢေႃႈၶႃႈ ပေႃးယဝ်ႉတီႈၼႆႈၼႆႉ ႁဝ်းၶႃႈၵေႃႈ ဢမ်ႇပႆႇပိုတ်ႇယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇတီႈဝႅပ်ႉသၢႆႉၼႆၶႃႈၼႃႇ။ ၶဝ်ႈမႃးတီႈ Google ဢမ်ႇၼၼ်ၵေႃႈ Google Chrome တီႈၼႆႈၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးတီႈၼႆႈၼႆႉၵေႃႈ ၶၢမ်ႈၵႂႃႇၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ႁဝ်းၶႃႈၵေႃႈမႃးတႅမ်ႈႁႃဝႃႈ ဢၼ်ၼႆႉၼႆၶႃႈ www dot ၼႆၶႃႈၼေႃႈ။ ယဝ်ႉၵေႃႈ Shan Unicode ၼႆၶႃႈၼေႃႈ။ မႃးတီႈၼႆႈၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ www.shanunicode.com ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈၼႆႈၶႃႈ။ ဢၼ်ၼႆႉၵေႃႈ တေမီးတီႈၼႆႈၼႆၶႃႈၼေႃႈ။ ဢၢၼ်ႇဢမ်ႇပႆႇလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ တေလိၵ်ႈတၢင်းၼိူဝ်ၼႆႉ လိၵ်ႈတႆးၼႆႉ တေဢၢၼ်ႇဢမ်ႇလႆႈၼႆၶႃႈ။ ၸိူဝ်းၼႆႉၵေႃႈ တေဢၢၼ်ႇဢမ်ႇပႆႇလႆႈၼႆၶႃႈၼေႃႈ။ ပေႃးၸိူင်ႉၼၼ်ၼႆ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈႁူဝ်ၶေႃႈတီႈဝႃႈ Vivo Funtouch ဢၼ်ၼႆႉၶႃႈၼေႃႈ။ 2017 ၼႆႉၶႃႈၼႃႇ။ ႁဝ်းၶဝ်ႈမႃးတီႈၼႆႈၼႆၵေႃႈ ယဝ်ႉၵေႃႈ ႁဝ်းၶႃႈၵေႃႈ လၢၵ်ႈၶိုၼ်ႈၵႂႃႇတၢင်းၼိူဝ်ၼႆၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ တေမီးတီႈလူတ်ႇမၼ်းဝႆႉတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီးပႃးဝီႇတီႇဢူဝ်ႇလၢႆးသႂ်ႇမၼ်းတူၺ်းယူႇၼႆၶႃႈၼေႃႈ တီႈ ယူႇထုပ်ႉ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ လူင်းၵႂႃႇတီႈတႂ်ႈၼႆႉၼႆၶႃႈ။ ယဝ်ႉၵေႃႈ ႁဵတ်းၸွမ်းၼင်ႇဝီႇတီႇဢူဝ်ႇတီႈၶႃႈႁဝ်းႁဵတ်းၼႄၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵႂႃႇလူတ်ႇမႃးတင်းသွင်ဢၼ်ၼႆၶႃႈၼႃႇ။ ဢၼ်ၼႆႉၵေႃႈ ဢၼ်တၢင်းတႂ်ႈၼႆႉ တေပဵၼ် ထိမ်းၾွၼ်ႉ ၼႆၶႃႈ။ ယဝ်ႉၵေႃႈ တၢင်းပုၼ်ႉၼႆႉ တေပဵၼ် ဢၢႆႇထိမ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်းလူတ်ႇ ဢၼ်ၼႆႉၶႃႈ တဵၵ်းၵမ်းဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတေၶိုၼ်ႈမႃးၸိူင်ႉၼႆၼႆႉ ႁဝ်းၶႃႈၵေႃႈ တဵၵ်းတၢဝ်းလူတ်ႇၼႆႉၶႃႈ။ တဵၵ်းတီႈၼႆႈၵေႃႈလႆႈၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ တဵၵ်းတၢင်းတႂ်ႈၼႆႉၵေႃႈလႆႈၼႆႉၶႃႈ။ ၶႃႈၵေႃႈ တေတဵၵ်းတီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်လူတ်ႇယဝ်ႉတူဝ်ႈၼႆႉၶႃႈၼေႃႈ။ ၼမ်ႉတဵင်း 2017 ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် ဢႅပ်ႉၾွၼ်ႉမၼ်းၼႆႉၶႃႈ။ ယဝ်ႉၵေႃႈ ထွၼ်လင်ၼႆႉၶႃႈ ထွႆလင်ၼႆႉၶႃႈ။ ယဝ်ႉၵေႃႈ မႃးလူတ်ႇတီႈ ဢၢႆႇထိမ်း တီႈၼႆႈၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢမ်ႇလူတ်ႇတီႈၼႆႈၼႆ ဢၢႆႇထိမ်းၼႆႉ ၼႂ်းတူဝ်ၶိူင်ႈမၼ်းၵေႃႈ တေပႃးမႃးယူႇၼႆၶႃႈၼေႃႈ။ တီႈၼႆႈၼႆႉၶႃႈၼႃႇ ဢၢႆႇထိမ်းဢၼ်ၼႆႉၶႃႈၼႃႇ တေပႃးမႃးယူႇၼႂ်းတူဝ်ၶိူင်ႈမၼ်းၼႆၶႃႈၼေႃႈ။ ဢၼ်ၼႆႉတေပဵၼ်တီႈဢၼ်ပႃးမႃးၼႂ်းၶိူင်ႈ။ ပေႃးဝႃႈႁဝ်းၶႃႈမႃးပိုတ်ႇတူၺ်းတီႈၼႆႈ တီႈၾွၼ်ႉၼႆႉၶႃႈၼႃႇ ၶဝ်ႈမႃးတီႈၼႆႈယဝ်ႉ တေမီးဝႃႈ ၾွၼ်ႉၼႆႉ ယူႇတၢင်းတႂ်ႈၼႆႉၶႃႈ။ တီႈၼႆႈၼႆႉ တေမီးၾွၼ်ႉ တီႈဢၼ်ၶွင်တၢင်ႇၶိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တေမီးဝႃႈ လူဝ်ႇၵူဝ်ႇ ၼႆႉၶႃႈၼေႃႈ တၢင်းတႂ်ႈၼႆႉၶႃႈၼႃႇ။ ယဝ်ႉၵေႃႈ တေမီးဝႃႈ လူဝ်ႇၵူဝ်ႇၾွၼ်ႉ ၼႆႉၶႃႈၼေႃႈ တီႈပဵၼ်ၶႅပ်းႁၢင်ႈ A ၼႆႉၶႃႈၼေႃႈ။ တီႈၼႆႈၼႆႉ မၼ်းတေဢမ်ႇပႆႇမီးပႃးလိၵ်ႈတႆးႁဝ်းၼႆႉၶႃႈၼေႃႈ မၼ်းတေဢမ်ႇဢွၵ်ႇမႃးပၼ်ၼႆႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ၶႃႈႁဝ်းတေလႆႈၵႂႃႇလူတ်ႇ ဢၢႆႇတိမ်း တီႈဢၼ်မၼ်း တီႈဢၼ် တီႈၼႆႈၼႆႉၶႃႈၼေႃႈ။ လူတ်ႇဢၼ်ပဵၼ် 4.0 ၼႆႉၶႃႈၼႃႇ တၢဝ်းလူတ်ႇဢၢႆႇတိမ်းၼႆႉၶႃႈ လူတ်ႇတင်းသွင်ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ၸင်ႇၵွႆႈၵႂႃႇတင်ႈၵေႃႈလႆႈၼႆႉၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းၵေႃႈတေလူတ်ႇၼႆႉၶႃႈၼေႃႈ။ ပေႃးမီးဝၢႆႇၾၢႆႇႁႅင်းၼႆၵေႃႈ တေဝႆးၼႆၶႃႈ။ သင်ၸိူဝ်ႉဝႃႈ ဝၢႆႇၾၢႆႇဢမ်ႇႁႅင်းၼႆၵေႃႈ တေထိူင်းယူႇၼႆၶႃႈၼေႃႈ ၵၢၼ်လူတ်ႇတီႈၼႆႈၶႃႈၼႃႇ။ ဢၼ်ၼႆႉ ၶႃႈႁဝ်းလူတ်ႇပဵၼ်ဢၼ်ယဝ်ႉတူဝ်ႈလီငၢမ်း တင်းသွင်ဢၼ်ၼႆၶႃႈၼေႃႈ။ ပေႃးႁဝ်းၶႃႈလူတ်ႇယဝ်ႉၼႆၶႃႈၼႃႇ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈ ၾၢႆႇမႅၼ်ႇၼေႇၸႃႇၼႆၶႃႈၼေႃႈ တီႈဢၼ်လိူင်လိူင်ၼႆၶႃႈၼႃႇ တီႈၵဵပ်းၾၢႆႇ တီႈဢၼ်ႁဝ်းၶႃႈလူတ်ႇမႃးၼၼ်ႉၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉၶဝ် ၶဝ်ႈၵႂႃႇတီႈၼႂ်းဝႃႈ ဢေႃးၾၢႆႇၼႆၶႃႈၼေႃႈ။ ၶဝ်ႈမႃးတီႈ ဢေႃးၾၢႆႇၼႆၵေႃႈလႆႈ ဢမ်ႇၼၼ်ၵေႃႈ တီႈပဵၼ် APK ၼႆၵေႃႈလႆႈၼႆၶႃႈၼေႃႈ။ ၶဝ်ႈမႃးတီႈ APK ၼႆၶႃႈၼႃႇ။ တီႈၼႆႈၶႃႈ ဢမ်ႇၵွင်ႈၶႃႈၼေႃႈ။ မၼ်းၸင်ႇၶဝ်ႈမႃးတီႈၼႆႈၼႆႉ ပီႈၼွင်ႉၶဝ် ၶဝ်ႈမႃးတီႈ APK ၼႆၶႃႈ။ ယွၼ်ႉပိူဝ်ႈဝႃႈ မၼ်းတေပဵၼ်ဢႅပ်ႉ APK ၼႆၵေႃႈ တေႁၼ်ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပီႈၼွင်ႉၶဝ် ပေႃးႁႃဢမ်ႇႁၼ်ၼႆၵေႃႈ ၶဝ်ႈမႃးတီႈ ဢေႃးၾၢႆႇ ၼႆၼၼ်ႉၶႃႈၼႃႇ။ ယဝ်ႉၵေႃႈ မႃးတူၺ်းတီႈ ၾူဝ်ႇတႃႇ တီႈဝႃႈ တၢဝ်းလူတ်ႇ ၼႆၶႃႈၼေႃႈ။ တၢဝ်းလူတ်ႇ ၼႆၶႃႈၼေႃႈ။ ဢၼ်ႁဝ်းလူတ်ႇမႃးတင်းသဵင်ႈၼၼ်ႉ တေယူႇၼႂ်းၼႆႉၼႆၶႃႈၼႃႇ။ မိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တိတ်းတင်ႈ ၾွၼ်ႉဢၼ်ၼႆႉၼႆၶႃႈၼေႃႈ။ တိတ်းတင်ႈ ၼမ်ႉတဵင်း 2017 ၼႆႉၵွၼ်ႇၼႆၶႃႈၼေႃႈ။ ၵွၼ်ႇႁဝ်းၶႃႈတေတိတ်းတင်ႈၶဝ်ႈၵႂႃႇၼႆႉၵေႃႈ တေလႆႈတင်ႈ ပိုတ်ႇ ဢၢၼ်ႇၼူင်းသူတ်းၼႆၶႃႈၼေႃႈ။ မႆႉႁူႉၸၵ်းထီႉမႃးၼႆၶႃႈၼေႃႈ။ ပေႃးပဵၼ်လိၵ်ႈထႆးၶႃႈၼေႃႈ ဢၼ်ဢမ်ႇႁူႉၸၵ်းတီႈမႃးၼႆၶႃႈ။ တီႈၼႆႈၶႃႈ ဢၢၼ်ႇၼူင်းသူတ်း မႃးတီႈၵၢၼ်တင်ႈ တီႈဝႃႈ ဢၢၼ်ႇၼူင်းသူတ်းၼႆၶႃႈၼေႃႈ။ ႁဝ်းၶႃႈတေလႆႈပိုတ်ႇပၼ်တီႈၼႆႈ ႁႂ်ႈမၼ်းသွမ်ႇဝႆႉၼႆၶႃႈၼေႃႈ။ တေပိုတ်ႇဝႆႉၼႆၶႃႈၼႃႇ။ ပေႃးဝႃႈႁဝ်းၶႃႈဢမ်ႇပိုတ်ႇတီႈၼႆႈၼႆၼၼ်ႉ မၼ်းၵေႃႈတေဢမ်ႇပၼ် ႁဝ်းၶႃႈသႂ်ႇဢီႈသင်ဢၼ်မႃးတၢင်းၼွၵ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈသႂ်ႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ မိူဝ်ႈၵႆႈၼႆႉၵေႃႈ တင်ႈယဝ်ႉယဝ်ႉၼႆၶႃႈ။ ၶဝ်ႈမႃးတီႈၼႆႈၵေႃႈ တီႈဝႃႈ ဢိၼ်ႇသတေႃး ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် တိတ်းတင်ႈဢၼ်ၼႆႉလၢႆလၢႆၵူၺ်းၼႆ ႁဝ်းၶႃႈတေလွင်ႈၵႂႃႇပိုတ်ႇတူၺ်းၼႆၶႃႈၼေႃႈ။ မၼ်းတေၸႂ်ႉဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈ မၼ်းၵေႃႈယင်းမိူၼ်ၵဝ်ႇၼႆၶႃႈၼေႃႈ။ ဢမ်ႇပႆႇမီးၼႆၶႃႈၼႃႇ။ ဢၼ်ၼႆႉၶႃႈ တိုၵ်ႉမိူၼ်ၵဝ်ႇ ၵူၺ်း ဢၢႆႇတိမ်းဢၼ်ၵဝ်ႇၼႆၶႃႈၼေႃႈ။ ပီႈၼွင်ႉၶဝ် တေလႆႈ တိတ်းတင်ႈဢၢႆႇတိမ်းဢၼ်ၼႆႉၶဝ်ႈၵႂႃႇၼႆၶႃႈၼႃႇ 4.0 ၼႆၶႃႈၼေႃႈ။ ဢၼ်ၼႆႉၶႃႈ ယဝ်ႉၵေႃႈ ဢိၼ်ႇသတေႃး ၼႆၶႃႈၼေႃႈ။ တီႈတႂ်ႈတိတ်းတင်ႈၼႆၶႃႈၼေႃႈ။ ဢေႃႈၶႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ပေႃးဝႃႈယဝ်ႉတူဝ်ႈၼႆၵေႃႈ ပီႈၼွင်ႉၶဝ်ၵေႃႈ မႃးတဵၵ်းတီႈဝႃႈ ဢူဝ်ႇပႅၼ်ႇ ၼႆၶႃႈၼေႃႈ။ ဢူဝ်ႇပႅၼ်ႇ ၼႆ တီႈတႂ်ႈၼႆၶႃႈၼႃႇ။ ဢၼ်ၼႆႉၶႃႈ ႁဝ်းၶႃႈၵေႃႈ တဵၵ်း ဢူဝ်ႇပႅၼ်ႇ ပိုတ်ႇတီႈၼႆႈၼႆၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈၵေႃႈ တဵၵ်းပၼ်တီႈဝႃႈ Agree and Continue ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းတေၶဝ်ႈမႃးတီႈၼႂ်း ဢၢႆႇတိမ်း ၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ မႃးတီႈ လူဝ်ႇၵူဝ်ႇ တီႈတၢင်းတႂ်ႈၼႆႉၶႃႈၼႃႇ၊ တီႈပဵၼ်ႁၢင်ႈၵူၼ်းၼႆႉၼႆၶႃႈၼေႃႈ၊ တီႈဝႃႈ လူဝ်ႇၵူဝ်ႇ ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ တဵၵ်းၵႂႃႇတီႈၼႆႈၼႆၶႃႈ။ ယဝ်ႉၵေႃႈ ၶဝ်ႈမႃးတီႈ လူဝ်ႇၵူဝ်ႇၾွၼ်ႉ ၼႆၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈလႆႈတိမ်း ၶႂ်ႈလႆႈဢီႈသင်ၼႆၵေႃႈ ၶဝ်ႈၵႂႃႇတီႈၼႆႈလႆႈ။ ဢၼ်ၼႆႉၵေႃႈ တေပဵၼ်ထိမ်းမၼ်းလၢႆလၢႆၼႆၶႃႈၼေႃႈ။ ၶႂ်ႈလႆႈသီဢၼ်လႂ်ၵေႃႈ လိူၵ်ႈဢဝ်၊ ၶႂ်ႈလႆႈဢၼ်တၢင်းၼႆႉၵေႃႈလႆႈ တၢင်းၼႆႉၵေႃႈလႆႈၼႆၶႃႈ။ တီႈၼႆႈၼႆႉ ပဝ်ႉမၢႆၶွင်ႁဝ်းၶႃႈ ဢမ်ႇၸႂ်ႈတႃႇတေႁဵတ်းတၢင်ႇမဵဝ်းၼႆၶႃႈၼေႃႈ။ တွၼ်ႈတႃႇတေသႂ်ႇႁႂ်ႈမၼ်းဢၢၼ်ႇလိၵ်ႈတႆးလႆႈၼႆ ႁဝ်းၶႃႈၵေႃႈ ၶဝ်ႈမႃးတီႈ လူဝ်ႇၵူဝ်ႇၾွၼ်ႉ ၼႆၶႃႈၼေႃႈ တီႈၼႆႈၶႃႈ။ ယဝ်ႉၵေႃႈ ၼမ်ႉတဵင်း 2017 ၶွင်ႁဝ်းၼၼ်ႉ မၼ်းၵေႃႈတေၶိုၼ်ႈမႃးယူႇတီႈၼႆႈၼႆၶႃႈၼေႃႈ။ မိူဝ်ႈၵႆႈၼၼ်ႉ တေဢမ်ႇပႆႇမႃးၼႆၶႃႈ။ ပေႃးဝႃႈႁဝ်းၶႃႈသႂ်ႇဢၼ်ၼႆႉ မၼ်းၵေႃႈတေၶိုၼ်ႈမႃး ႁဝ်းၶႃႈၵေႃႈ တဵၵ်းတီႈပႃႈၼမ်ႉတဵင်းၼႆႉၼႆၶႃႈၼႃႇ။ ယဝ်ႉၵေႃႈတေမီး ဢႅပ်ႉပလၢႆး ၼႆၶႃႈၼေႃႈ တီႈၼႆႈၼႆၶႃႈၼႃႇ။ ႁဝ်းၶႃႈၵေႃႈ တဵၵ်းပၼ် ဢႅပ်ႉပလၢႆး တီႈၼႆႈၶႃႈၼေႃႈ။ ဢေႃႈၶႃႈ ပေႃးပဵၼ်ၸိူင်ႉၼႆၼႆ လိၵ်ႈတႆးႁဝ်းၶႃႈၼၼ်ႉ ဢၢၼ်ႇလႆႈယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးၸၢမ်းတူၺ်း တီႈၸိုဝ်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ လိၵ်ႈတႆးႁဝ်းၶႃႈ ဢၢၼ်ႇလႆႈၼႆၶႃႈၼေႃႈ။ မွၵ်ႇၵွၼ်ႇၼႆၵေႃႈ ဢၢၼ်ႇလႆႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇတေတႅမ်ႈမၼ်းၼႆႉ မိူဝ်ႈၵႆႈႁဝ်းၶႃႈ လူတ်ႇမႃးဢႅပ်ႉပဵၼ်မွၵ်ႇၵွၼ်ႇၼႆႉ လူတ်ႇမႃးလၢႆလၢႆၵူၺ်းၼႆၶႃႈၼေႃႈ။ ဢမ်ႇပႆႇလႆႈပိုတ်ႇ ၶီးပွတ်ႉမၼ်းၼႆၶႃႈၼေႃႈ။ ႁဝ်းၶႃႈ ၶဝ်ႈၵႂႃႇၼႂ်းၵၢၼ်တင်ႈၶႃႈၼႆၶႃႈ သႅတ်ႉတိင်ႇ ၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈဝႃႈ Language and Input ၼႆၶႃႈၼေႃႈ။ ပေႃးႁဝ်းၶႃႈ ဢမ်ႇမႃးတင်ႈၼႂ်းၼႆႉၼႆ မၼ်းတေၵႂႃႇၸႂ်ႉဢမ်ႇလႆႈၼႆၶႃႈ။ ပေႃးႁဝ်းၶႃႈတေတႅမ်ႈမႃးၼႆၶႃႈၼႃႇ ႁဝ်းၶႃႈတေလႆႈပိုတ်ႇတီႈဝႃႈ သျႄး တီႈၶီးပွတ်ႉၼႆၶႃႈၼႃႇ။ မႃးပိုတ်ႇပၼ်တီႈၼႆႈၵွၼ်ႇၼႆၶႃႈၼေႃႈ။ ဢူဝ်ႇၶေႇၼႆၶႃႈ။ ပေႃးႁဝ်းၶႃႈပိုတ်ႇတီႈၼႆႈယဝ်ႉၼႆၵေႃႈ ႁဝ်းၶႃႈၵေႃႈဢွၵ်ႇၵႂႃႇသေၼႆၶႃႈ။ ၶဝ်ႈမႃးတီႈၶီးပွတ်ႉမွၵ်ႇၵွၼ်ႇၼႆၶႃႈၼႃႇ။ ဢေႃႈၶႃႈ မၼ်းတေဢၢၼ်ႇလႆႈလိၵ်ႈတႆးၵူႈတူဝ်ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ ပီႈၼွင်ႉၶဝ် ၶဝ်ႈမႃးဢၢၼ်ႇထႅဝ်တၢင်းၼိူဝ်သုတ်းသုတ်းၼႆၶႃႈ။ ဢၼ်ၼႆႉၵေႃႈ use system language တီႈၼႆႈၼႆႉ ႁဝ်းၶႃႈၵေႃႈပိၵ်ႉပႅတ်ႈဢၼ်တၢင်းၼိူဝ်ၼႆၶႃႈ။ ပေႃးႁဝ်းၶႃႈဢမ်ႇပိၵ်ႉဢၼ်တၢင်းၼိူဝ်ၼႆ တၢင်းတႂ်ႈၸိူဝ်းၼႆႉ တေပိုတ်ႇဢမ်ႇလႆႈၼႆၶႃႈၼေႃႈ။ ႁဝ်းၶႃႈတေလႆႈပိၵ်ႉဢၼ်တၢင်းၼိူဝ်သုတ်းသုတ်းၼႆၶႃႈ။ ပိၵ်ႉၼႆၶႃႈ။ ယဝ်ႉၵေႃႈ မႃးပိုတ်ႇဢၼ်တၢင်းတႂ်ႈၼႆႉၼႆၶႃႈၼေႃႈ။ မိူၼ်ၸိူင်ႉထႆးၼႆၶႃႈ၊ ဢင်းၵိတ်ႉမၼ်းပိုတ်ႇဝႆႉယူႇၼႆၶႃႈၼေႃႈ။ ယဝ်ႉၵေႃႈတႆးၼႆၶႃႈ၊ ယဝ်ႉၵေႃႈလိၵ်ႈမၢၼ်ႈၼႆၶႃႈ၊ ယဝ်ႉၵေႃႈတႆးမၢဝ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် မေႃတႅမ်ႈၼႆႉတင်းမူတ်းၼႆၵေႃႈ သႂ်ႇတင်းမူတ်းၵေႃႈလႆႈၼႆၶႃႈၼေႃႈ။ မိူၼ်ၸိူင်ႉတႆးၶမ်းတီႈၼႆႉ ၶႃႈႁဝ်းတႄႉၵေႃႈ ၶႃႈႁဝ်းဢမ်ႇမေႃၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် ဢမ်ႇပိုတ်ႇယဝ်ႉၼႆၶႃႈ။ ဢေႃႈၶႃႈ ပေႃးဝႃႈယဝ်ႉတူဝ်ႈလီငၢမ်းတီႈၼႆႈၼႆၶႃႈ ႁဝ်းၶႃႈၵေႃႈ ၵႂႃႇတူၺ်းၼႂ်းယူႇထုပ်ႉၵေႃႈလႆႈၼႆၶႃႈၼေႃႈ။ ၵႂႃႇတူၺ်းတီႈလႂ်ၵေႃႈလႆႈၼႆၶႃႈ။ ၵႂႃႇတႅမ်ႈၼႂ်းဢၼ်ပဵၼ်ၶေႃႈၵႂၢမ်းၵေႃႈလႆႈၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉ ၶႃႈႁဝ်းၵေႃႈတေတူၺ်းတီႈၼႆႈၼႆၶႃႈၼေႃႈ။ ၸၢႆးတိုၼ်းလီၼႆ မၼ်းၵေႃႈတေဢွၵ်ႇမႃးၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် တေတႅမ်ႈလိၵ်ႈၼႆ လိၵ်ႈတႆးၼႆၶႃႈၼႃႇ လႄႈၵေႃႈ လၢၵ်ႈလူင်းမႃးတၢင်းၼိူဝ်ၼႆၶႃႈၼႃႇ။ လၢၵ်ႈလူင်းမႃး ယဝ်ႉၵေႃႈ ၶဝ်ႈၵႂႃႇတီႈၶီးပွတ်ႉၶဵဝ်ၶဵဝ်ၼႆၶႃႈၼေႃႈ။ ယဝ်ႉၵေႃႈ မႃးလိူၵ်ႈလိၵ်ႈတႆးၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် တေတႅမ်ႈလိၵ်ႈတႆးၼႆၵေႃႈ မႃးလိူၵ်ႈလိၵ်ႈတႆးတီႈၼႆႈၼႆၶႃႈ။ ပေႃးဝႃႈပီႈၼွင်ႉၶဝ် ဢၼ်ၼႆႉတေပဵၼ်ထၢတ်ႈ ဢၼ်ၼႆႉၼႆၶႃႈၼႃႇ။ မၼ်းတေပဵၼ်ၶီးပွတ်ႉ ဢၼ်သုၼ်မၼ်းသႂ်ႇမႃး ၵုမ်ႇပၼီႇသႂ်ႇမႃးၼႂ်းတူဝ်ၶိူင်ႈမၼ်းၼႆၶႃႈၼေႃႈ။ မၼ်းတေတႅမ်ႈလိၵ်ႈထႆး လိၵ်ႈသင်ၼႆႉ တေပီႈၼႆၶႃႈၼေႃႈ။ ပေႃးႁဝ်းၶႃႈၸႂ်ႉလိၵ်ႈထႆးတၢင်းၼိူဝ်ၼႆႉၵေႃႈ ဢၢပ်ႈတေ လေႃးလိင်းမၼ်း ဢၢပ်ႈတေႁၢႆၼႆၶႃႈၼႃႇ။ ႁဝ်းၶႃႈၵေႃႈ ပေႃးလူဝ်ႇတႅမ်ႈလိၵ်ႈတႆးၼႆၵေႃႈ ဢဝ်ဢၼ်ၼႆႉ၊ ပေႃးလူဝ်ႇတႅမ်ႈလိၵ်ႈထႆး လိၵ်ႈတၢင်ႇမဵဝ်းၼႆၵေႃႈ ၸႂ်ႉတူၺ်းၼႆၶႃႈၼေႃႈ။ ၸႂ်ႉဢၼ်လႂ်ၵေႃႈလႆႈၼႆၶႃႈ၊ ဢၼ်လႂ်ထုၵ်ႇၸႂ်ၵေႃႈ ၸႂ်ႉဢၼ်ၼၼ်ႉၼႆၶႃႈၼေႃႈ။ ၵူၺ်းၵႃႈ လိၵ်ႈတႆးႁဝ်းၶႃႈ မီးဢၼ်လဵဝ်ၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လိၵ်ႈတႆးၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈတႅမ်ႈတူၺ်းၼႆၶႃႈ။ တီႈၼႆႈၶႃႈ မိူၼ်ၸိူင်ႉၸၢႆးၼႆႉၵေႃႈ ႁၼ်မူတ်းၼႆၶႃႈၼေႃႈ။ မိူၼ်ၸိူင်ႉၸၢႆး သႅင်ၸွမ်ၽႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶိုၼ်ႈမႃးဢၢၼ်ႇလႆႈၵူႈတူဝ်ၼႆၶႃႈၼႃႇ။ ပေႃးၸိူင်ႉၼၼ်ၼႆ ပီႈၼွင်ႉၶဝ်ၵေႃႈ ၼႂ်းၾဵတ်ႉ ၼႂ်းလၢႆး ဢမ်ႇဝႃႈၼႂ်းယူႇထုပ်ႉ ဢမ်ႇဝႃႈၼႂ်းဝီႇၶျႅတ်ႉ ဢမ်ႇဝႃႈၼႆၶႃႈၼေႃႈ မၼ်းၵေႃႈတေဢၢၼ်ႇလိၵ်ႈတႆးလႆႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ဝီႇဝူဝ်ႇ ၼႆၶႃႈၼေႃႈ၊ ဝီႇဝူဝ်ႇ Y55s ၼႆၶႃႈၼေႃႈ။ ယဝ်ႉၵေႃႈတေပဵၼ် လုၼ်ႈၼႆႉတေသႂ်ႇ Y53 ၵေႃႈ ဢၼ်ထၢမ်မႃးၸိူဝ်းၼၼ်ႉၼႆၵေႃႈ လွင်းၸၢမ်းတူၺ်းဢၼ်ၼႆႉၼႆၶႃႈၼေႃႈ၊ သႂ်ႇလႆႈၼႆၶႃႈၼေႃႈ။ ၶႃႈႁဝ်းၵေႃႈၸၢမ်းတူၺ်းမိူဝ်ႈၵၢင်ဝၼ်းၼၼ်ႉယဝ်ႉၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ် ဢမ်ႇလႆႈဢဝ်ၶိူင်ႈမၼ်းပႃးမႃးၼႆၶႃႈ။ ယွၼ်ႉပိူဝ်ႈၼၼ်လႄႈၵေႃႈ ဢဝ်ဢၼ်ၼႆႉၸၢမ်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ဢမ်ႇၼၼ်ၵေႃႈ ၵူတ်းလၢႆႉ ၵူတ်းသျႄးၼႆၶႃႈၼေႃႈ။ သပ်ႉသၶရၢႆႉယဝ်ႉ ဢမ်ႇၼၼ်ၵေႃႈ တဵၵ်းႁိင်ႇမၼ်းပၼ် တီႈတႂ်ႈဝီႇတီႇဢူဝ်ႇ ယူႇထုပ်ႉ ၶွင်ၶႃႈႁဝ်းၼၼ်ႉသေၵမ်းၼႆၶႃႈၼေႃႈ။ ၶႃႈႁဝ်းၵေႃႈတေလႆႈႁူႉဝႃႈ မီးၵူၼ်းတူၺ်း မီးၵူၼ်းတိတ်းတၢမ်းယူႇၼႆၶႃႈၼေႃႈ။ တေလႆႈႁဵတ်းဝီႇတီႇဢူဝ်ႇၶိုၼ်ႈမႃးပၼ်ၼမ်ၼမ်ၼႆၶႃႈၼေႃႈ။ ယုမ်ႇယမ်ဝႃႈ တေမီးၽွၼ်းလီတေႃႇပီႈၼွင်ႉၶဝ် ၸိူဝ်းၶဝ်ႈမႃးတူၺ်းၼမ်လႄႈဢေႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈ။